သၢမ် သွင် ၼိုင်ႈ။ မႂ်ႇသုင်ၶႃႈ ယိၼ်းလီၶဝ်ႈသူႇလၢႆးၵၢၼ် ၶူဝ်းတႆးဢွၼ်ႇထူဝ်းၶႃႈၼႃႈ။ မိူဝ်ႈၼႆႉ ၶူဝ်းတႆးႁဝ်း တေၸူမ်းပီႈၼွင်ႉၵႂႃႇလႄႇ ပွႆးဝၼ်းၸိူဝ်ႉၸၢတ်ႈတႆး ၶွပ်ႈၶူပ်ႇ 73 ပီၼႆႉၶႃႈၼႃႈ တီႈလွႆၵေႃႇဝၼ်းၼႆႉၶႃႈၼႃႈ။ ဢေႃႈ ၸူမ်းပီႈၼွင်ႉၵႂႃႇတူၺ်းဝႃႈ မီးသင်ၽွင်ႈၼႆႉၶႃႈၼႃႈ ပဵၼ်ၸိူင်ႉႁိုဝ်ၼႆႉၶႃႈၼႃႈ။ ၵူၼ်းလၢႆလၢႆၼႆႉၶႃႈ ၼေႃႈ။ ဢူဝ်ႇၶေႇ ၸွင်ႇတူၺ်းၶႃႈၼေႃႈ ပႆ။ ထိုင်ယဝ်ႉၶႃႈၼႃႈ။ လွႆၵေႃႇဝၼ်းၶႃႈ။ ထိုင်ယဝ်ႉ ထိုင်ယဝ်ႉ။ ဢဝ်တီႈၸူမ်းပီႈၼွင်ႉၶဝ်ၵႂႃႇတူၺ်းတၢင်းၼႂ်းၶႃႈၼႃႈ။ ၼႆႉၶႃႈ လူတ်ႉမၼ်းၸၢင်ႈၶဝ်ႈတၢင်းၼႂ်းၶႃႈၼႃႈ။ ၼႆႉၶႃႈ လႅၼ်တႆးလႄႈ လႅၼ်ထႆးၶႃႈၼႃႈ။ တီႈၼႆႈၶဝ်ဢမ်ႇပၼ်ထၢႆႇၶႃႈၼႃႈ၊ ၵမ်းၵွႆႈထၢႆႇတၢင်းၼႆႈၶႃႈၼႃႈ။ ၼႆႉၶႃႈ မႃးလဵဝ် မႃးပႂ်ႉတီႈၼႆႈၶႃႈၼႃႈ၊ ပႂ်ႉလူတ်ႉမႃးႁပ်ႉၼႆႉၶႃႈၼႃႈ။ လူတ်ႉတီႈတၢင်းတႂ်ႈၶႃႈၼႃႈ။ ယၢင်ႈမႃးၵႆၼႃႈ။ ယၢင်ႈၵႂႃႇဢႃႈ။ ၼႆႉလူတ်ႉမႃးၼႆႉ။ ဢဝ်ၵေႃႉတီႈၼႆႈ ၶဝ်ႈၵၼ်လႆႈဢႃႈ။ ၸႂ်ႈဢိူဝ်ႈ။ รถมาส่งเราเปล่าเนี่ย ၼႆႉလႄႈ ၼႆႉလႄႈ။ เฮ้ย เราขึ้นรถมารับ ขึ้นเลย ขึ้นเลย ได้อยู่บ่ะ มันสิกลัวมาทางนี้บ่ว่าพี่ ไปเลย ไปเลย เอาไปทางไหน เอาไปทางนี้ มาค่ะ มาค่ะ มา ၼႆႉၶႃႈ ပိူၼ်ႈမီးလူတ်ႉမႃးႁပ်ႉၶႃႈၼႃႈ။ ဢဝ်တီႈၶဝ်ႈၵႂႃႇတီႈ ၼႂ်းငၢၼ်း ဝၼ်းပွႆးၸိူဝ်ႉၸၢတ်ႈတႆးၼႆႉၶႃႈၼႃႈ။ ၶွပ်ႈၶူပ်ႇ 73 ပီၼႆႉၶႃႈၼႃႈ။ တၢင်းၶဝ်ႈၶႃႈၼႃႈ။ ပၵ်းထူင်ၵႂႃႇမူတ်းၶႃႈၼႃႈ။ သူၺ်ငၢမ်းၶႃႈ။ ၶႃႈၼေႃႈ ဝၼ်းၸိူဝ်ႉၸၢတ်ႈၸိုင်ႈတႆး ၶွပ်ႈၶူပ်ႇ 73 ပီၼႆႉၶႃႈၼႃႈ။ ဢူဝ်း သူၺ်သူၺ်။ ၵႆၵေႃႈဝႃႈလီ ယၢင်ႈမႃးၵေႃႈဝႃႈလီ ၵေႃႈဝၼ်းၼၼ်ႉ ယၢင်ႈၶိုၼ်ႈမိူဝ်းၼႆႉ ၵႆယူႇၵၼ်ၼႃႇၼႆႉ။ ဢေႃႈ ၵေႃႈဝႃႈတႆးယင်းၵၼ်ၼႃႇၼၼ်ႉ။ ၼႆႉ ပိူၼ်ႈၸွတ်ႇၼႆႉ ၼႆႉၶႃႈ ၵူၼ်းလၢႆလၢႆၶႃႈ ၸႂ်ႈ လုၵ်ႉတီႈၼႆႈ။ ဢူဝ်း ပႆႇမႃးသူင်ႇႁဝ်းယူႇ လႅဝ်တႄႇပိူၼ်ႈ ပေႃးလုၵ်ႉတႆးပိူၼ်ႈၼေႃႈ တႄႉ သွင်ထႅဝ်ၸွတ်ႇၼႆႉလႃႈ တူဝ်လႅဝ်ဢႃႈ။ သွင်တႆးပိူၼ်ႈၼေႃႈ မိူဝ်းၼႃႇ ယၢင်ႈၼႆႉ ဢေႃႈ ယၢင်ႈၼႆႉတႄႉ ပႆႇပွၵ်ႈၵေႃႈယႃႇ ဝႃႈလႅဝ် ၶႃႈပွၵ်ႈမႃး သူၼင်ႈတႆႇၶိုၼ်ႈမႃး။ လႃႈၼမ်ႉဢဝ် ဢဝ်မႄႈႁေႃႈသႅင်။ ဢူဝ်ႇၶေႇ ထိုင်ဝေးလႃးယၢင်ႈယဝ်ႉၶႃႈၼႃႈ။ သႂ်ႇၼမ်ႉ ပႆ လႃႈၼမ်ႉဢႃႈ ต้องให้ฉันช่วยใช่ไหมเนี่ย ဢဝ်လူၺ်ႈ။ လႆႈလႄႈ ဢဝ်။ လူတ်ႉပိူၼ်ႈသူင်ႇတီႈၼႆႈၵၼ်ၼႃႈ။ ဢဝ်တီႈယၢင်ႈ ဢဝ်တီႈပႆၶဝ်ႈၵႂႃႇၶႃႈၼႃႈ။ ၵူၼ်းၼမ်ဢေႃႈ ပိူၼ်ႈၵေႃႈ လီၽွင်ႈၵၼ်ၼႃႈ။ ၵႂႃႇထိုင်ယဝ်ႉ ၵႂႃႇထိုင်ယဝ်ႉ။ ဢဝ်တီႈၵႂႃႇတီႈဝေးထီး ၵႂႃႇထိုင်ဝေးထီးယဝ်ႉ။ ဢၼ်ၼႆႉ တၢင်းၼႆႈလႄႈ တၢင်းၼႆႈလႄႈ။ ဢေႃႈ ဢမ်ႇလႆႈဝႃႈ မၼ်းယိုၼ်ႈၵွင်ႈဢႃႈ။ ၼႆႉၶႃႈ တၢင်းလႂ် ဢဝ်လူး။ ပိူၼ်ႈတေယိုၼ်းပိုၼ်ၼႆႉၶႃႈၼႃႇ။ ၵွင်ႈၶႃႈ။ ဢူဝ်ႇၶေႇၶႃႈၼႃႈ၊ လႄႈ မႃးပၼ်လူင်းဝႆႉယဝ်ႉၶႃႈၼႃႈ။ ႁဝ်းတေလူင်းၵႂႃႇတၢင်းတႂ်ႈယဝ်ႉၶႃႈၼႃႈ။ ဢူဝ်ႇၶေႇ ပိူၼ်ႈသူဝ်းၵၼ်ယိုဝ်းၵွင်ႈၶႃႈၼႃႈ၊ လႄႈ ပိူၼ်ႈပၼ်လူင်းမႃးတိူဝ်းၼႆၶႃႈၼႃႈ။ မႃးလႄႈ လဵပ်ႈလွႆးၶႃႈၼႃႈ။ ႁဝ်းတေၸူဝ်းပီႈၼွင်ႉႁဝ်းၵႂႃႇတူၺ်းတၢင်းတႂ်ႈၶႃႈ ၶႃႈၼႃႈ။ ဢေႃႈ ၾႆးၼေႃႈ။ တေၵပ်းၶိုၼ်းၶႃႈ ၶွင် AK-47 သင်ႇလႄႈၶႃႈ။ ဢူဝ်ႈ ၼႆႉ ပႆဢဝ်ၼိူဝ်ႉ ၵမ်းၼႆႉၵေႃႈ တေထူပ်းၵွင်ႈ M16 ၶႃႈ ၵွင်ႈ M16။ ၵဵဝ်ႇၵပ်းၵွင်ႈၵၢင်ႇလီ လူဝ်ႇလႆႈႁူႉၸၵ်းၵွင်ႈၵၢင်ႇ ၵူႈမဵဝ်းၵူႈမဵဝ်းၼႆၶႃႈၼေႃႈ။ ၼႆႉၶႃႈ တၢင်းၼႂ်းမီးၸိူင်ႉၼႆၶႃႈၼႃႈ။ ၼႆႉပဵၼ်သင်ၶႃႈၼႆႉ တူၺ်းၶႃႈၼေႃႈ။ မႃးထိုင်လႄႈ တူင်ႇလႂ်ၼႆႉ ၼႆႉ တူဝ်ၼႆႉၼႃႇ ၵၼ်ႇတေႃး ၵၼ်ႇတေႃးၼႆႉ ၵေႃႈပီႈၼွင်ႉဝႆႉၶႃႈ ဢဝ်ၼႆႉ ၶဝ်ၼင်ႈ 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 ၶဝ်ၼင်ႈၶႃႈ။ ၶဝ်ႁႃ ၶဝ်မႃးႁူႉၶႃႈၼႃႇ။ ၵေႃႈ ၶႃႈလႆႈဝႃႈမိူဝ်ႈၵႆႈၶႃႈၼေႃႈ လႆႈလၢတ်ႈဝႆႉမိူဝ်ႈၵႆႈဝႃႈ ၵွင်ႈ M16 ၼႆႉ ၶိူင်ႈမၼ်းၼမ်ၼႆၶႃႈၼေႃႈ။ ပေႃႈမႄႈၵူၼ်းမိူင်းၵေႃႈ ယူႇဝႆႉၼႆၶႃႈၼေႃႈ ယူႇဝႆႉတီႈဢၼ်တီႈႁဝ်းၶႃႈ ပၼ်ဝႆႉပိုၼ်ႉတီႈၼၼ်ႉၼႆၶႃႈၼေႃႈ။ ယဝ်ႉၵေႃႈ ဢွၼ်ၵၼ်ၾၢင်ႉတူဝ်ၶႃႈ ႁဝ်းၶႃႈတေၶိုၼ်းၵူတ်ႇထတ်း တီႈၼႂ်းႁူင်းယႃ ႁူင်းႁဵတ်းဢွၵ်ႇယႃႈမဝ်းၵမ်ႁဝ်းၶႃႈ ႁဝ်းၶႃႈတေသိုပ်ႇယႃႉၽႅၵ်ႈၶႃႈၼေႃႈ ဢွၼ်ၵၼ်ၾၢင်ႉတူဝ်ၼႆၶႃႈ။ ဢေႃႈၶႃႈ ယွၼ်းသဵင်တူပ်းမိုဝ်းႁပ်ႉတွၼ်းၽွင်ႈၶႃႈ။ မႃးယဝ်ႉၼႆၶႃႈၼေႃႈ ၸုမ်းဢၼ်တေၶဝ်ႈၵူတ်ႇထတ်းယႃႉၽႅၵ်ႈ ႁူင်းႁဵတ်းဢွၵ်ႇယႃႈမဝ်းၵမ်ႁဝ်းၶႃႈ။ ၵေႃႈ ၵၢၼ်သိုၵ်းဢၼ်ဝႃႈၼႆႉ မၼ်းဢမ်ႇငၢႆႈငၢႆႈၼႆၶႃႈၼေႃႈ။ လူဝ်ႇလႆႈလူင်ႉလႅၼ်ႇတႄႉတႄႉၼႆၶႃႈ။ လူဝ်ႇလႆႈမီးတၢင်းႁတ်းႁၢၼ် လွင်ႈယိူၼ်ႉၵၼ်ႈ လွင်ႈလႅတ်းသႅဝ်းၽႆးၽၢႆ လွင်ႈလူင်ႉလႅၼ်ႇ ၼႂ်းၵၢၼ်သိုၵ်းၵူႈလွင်ႈလွင်ႈၼႆၶႃႈၼေႃႈ။ ၶႃႈ တႃႇၶဝ်လၢႆးငၢၼ်းၶႃႈ။ ၵၢၼ်ႁဵတ်းသၢင်ႈမိူဝ်ႈၵႆႈၼႆႉ မီးလွင်ႈၶွင်ႉၶၢမ်ႇၽၢႆႇယႃႉၽႅၵ်ႈလႄႈ ႁဝ်းၶႃႈလႆႈမႃးသိုပ်ႇယႃႉၽႅၵ်ႈၶႃႈ။ ႁဵတ်းသၢင်ႈလႆႈ။ ယိူဝ်းၼႃႈၶႂၢင်ႉ ထွၼ်တူဝ်ၶႃႈ။ ထွၼ်တူဝ်လႆႈ။ ဢဝ် ၵမ်း ထွၼ်တူဝ်။ ၵႂႃႇလူး။ သိုဝ်ႈသၢႆၼေႃႈ။ ၼူၵ်ႉႁုင်ႉ သိူဝ်ၽၢႆး။ သိူဝ်ၽၢႆး ယိူဝ်းၼႃႈၶႂၢင်ႉ ယႃႉထႅင်ႈတီႈပဝ်ႉမၢႆ။ ႁဵတ်းသင်လႆႈ။ ႁႃႈမူႇ။ သၢမ် သွင် ၼိုင်ႈ။ ၵၼ်သဵင်တူပ်းမိုဝ်းၶႃႈ။ ဢၼ်ၼႆႉပဵၼ်လွၵ်းလၢႆးယႃႉၽႅၵ်ႈ ႁူင်းႁဵတ်းဢွၵ်ႇယႃႈမဝ်းၵမ်ၶႃႈၼေႃႈ။ ယႃႉၽႅၵ်ႈလီငၢမ်းၼႆၶႃႈ။ မႂ်ႇသုင်ၶႃႈ။ ဢွၼ်တၢင်းသုတ်း ၼပ်ႉယမ်ထိုင် ၵုင်ႇၽြႃးမျၢတ်ႈ ၵုင်ႇတြႃးမျၢတ်ႈ ၵုင်ႇသင်ႇၶႃႇမျၢတ်ႈလႄႈ ဢိၵ်ႇပႃးၶႃႈ ၼပ်ႉယမ် တုင်းၸိူဝ်ႉၸၢတ်ႈလႄႈ တုင်းတပ်ႉသိုၵ်း ဢိၵ်ႇပႃး ပေႃးၸိူဝ်ႉၸၢတ်ႈႁဝ်းၶႃႈ ဝၼ်းမိူဝ်ႈၼႆႉ တင်းသဵင်ႈၶႃႈ။ ဝၼ်းၸိူဝ်ႉၸၢတ်ႈၸိုင်ႈတႆး ၶွပ်ႈၶူပ်ႇ 73 ပီ ဝၼ်းသုၵ်း ဝၼ်းထီႉ 7 လိူၼ် 2 2020 ၼႃႈလဵၼ်ႈသိုၵ်းမႂ်ႇ။ ဢၼ်ၼႆႉ တႃႇပီႈၼွင်ႉၵဵင်းတုင်ၼႆႉၶႃႈၼႃႈ။ ဝၢႆႇၼႃႈလူင်းမႃးၸူးလုၵ်ႈႁဵၼ်းၶဝ်ၶႃႈ၊ ဝၢႆႇၼႃႈၸူးလုၵ်ႈႁဵၼ်းၶဝ်ၶႃႈ။ ၵမ်းမႃးလုၵ်ႈလၢင်းသူၸဝ်ႈ တေမႃးႁဵတ်းၵၢၼ်တေႃႇ ႁဵတ်းၵၢၼ်ၵၼ်တေႃႇၶႃႈ။ တေႃႇယူႇ ဢေႃႈ ၼင်ႈၸွမ်းၵၼ်ၼႆၶႃႈ၊ ၼင်ႈဝႆႉၵၼ်ၼႆၶႃႈ။ ၶႃႈ ၶီႈလဵၵ်းတၢင်းၼႆႉ ႁဝ်းၼင်ႈသွင်သၢမ်ၵေႃႉလႄႈၼႆႉ။ ၼင်ႈလႆႈဢေႃႈ။ ပီႈၼွင်ႉၵဵင်းတုင်ၶႃႈ၊ ပီႈၼွင်ႉၵဵင်းတုင်ၶႃႈ၊ ဢၼ်တေမႃးၸႂ်းလုၵ်ႈၸႂ်းလၢၼ်ၼၼ်ႉၶႃႈ၊ မႃးတၢင်းၼႆႉၶႃႈ၊ မႃးဢဝ်တီႈယူႇတီႈၼႆႈၶႃႈ။ ဢေႃႈ ပေႃးၼႆၵေႃႈ ၶႃႈတေႁွင်ႉ ပီႈၼွင်ႉမိူင်းယွင်းၶႃႈ၊ ဢၼ်မႃးၸႂ်းလုၵ်ႈၸႂ်းလၢၼ် ၼင်ႈႁႂ်ႈပဵၼ်တႅဝ်းၶႃႈ။ ယႃႇပေပူၼ်ႉတႅဝ်းၼႆၶႃႈ။ ယႃႇပေၶၢႆႉတၢင်ႇၼေႃႈ။ ယႃႇပေၶၢႆႉတၢင်ႇၶႃႈ။ ၼင်ႈႁႂ်ႈပဵၼ်တႅဝ်း ပဵၼ်တႅဝ်းၶႃႈ။ ဢၼ်ၼႆႉပၼ်ထိုင်ပၢင်တီႈၵၢၼ်တေႃႇပေႃႈမႄႈၼၼ်ႉၶႃႈၼႃႈ။ ၼႆႉၶႃႈၼႃႈ။ ၵူၼ်းမႃးလၢႆတႄႉၶႃႈ။ ပေႃႈမႄႈပီႈၼွင်ႉတီႈၼၼ်ႈ မႃးၶႃႈ မႃးၶႃႈ ပီႈၼွင်ႉ တီႈမႃးတူၺ်းလုၵ်ႈတူၺ်းလၢၼ်ၼၼ်ႉၶႃႈၼႃႈ။ မႃးလၢႆတႄႉ။ ဝဵင်းမိူင်းယွင်း 610 ပၢႆပႅတ်ႇပွၵ်ႉ။ ၼႆႉၶႃႈၼႃႈ။ မႃးလဵဝ် ပိူၼ်ႈႁွင်ႉပိၼ်ႇဝၢၼ်ႈ ပိၼ်ႇဝၢၼ်ႈၶႃႈၼႃႈ။ ပေႃႈမႄႈပီႈၼွင်ႉ တီႈဢၼ်တီႈမႃးၼင်ႈ လႄႈၵေႃႈ ၶိုဝ်း ပိူၼ်ႈသိုဝ်ႉၵၼ်တေႃႇၼၼ်ႉၶႃႈၼႃႈ။ ပဵၼ်တႅဝ်း ပဵၼ်တႅဝ်းၶႃႈ။ ပဵၼ်တႅဝ်း ပဵၼ်တႅဝ်းၶႃႈ မႃးလဵဝ်။ ဢိူင်ႇၵဵင်းတုင် လႄႈၵေႃႈ ဢိူင်ႇမိူင်းယွင်း လႄႈၵေႃႈ တႃႈလိူဝ်ႇၶႃႈၼႃႈ။ မႃးလဵဝ် သၢမ်ၶႃႈၼႃႈ။ သၢမ်ဢိူင်ႇၶႃႈၼႃႈ။ ယႃႇပေႁိမ်ၵၼ်ၶႃႈ။ တင်းဝဵင်းတႃႈၶီႈလဵၵ်း လႄႈၵေႃႈ ဝဵင်းမိူင်းလူၺ် လႄႈၵေႃႈ မီးဢၼ်ၼႆႉ မိူင်းၽႅၵ်ႈၶႃႈၼႃႈ။ ယင်းပႆႇႁွင်ႉတိူဝ်ႉၶႃႈၼႃႈ။ တီႈၵူႈမိူင်းဢႃႈ။ တီႈၵူႈမိူင်း တီႈၵူႈမိူင်း ၵႆၵႆၵေႃႈလႆႈႁၼ်ၶႃႈ။ တႄႉမီးတၢင်းၼႃႈ။ ၼႆႉ မိူင်းလႂ်ၵၼ်ၼႆႉ။ ပီႈၼွင်ႉမိူင်းယွင်းၶႃႈ ယုၵ်ႉမိုဝ်းၶႃႈ။ ၼႆႉ မိူင်းယွင်းတူၺ်းၼႆႉၼႃႇ မိူင်းယွင်း။ ပီႈၼွင်ႉႁဝ်းမီးၵၼ်ၼႆႉ ဢဝ်မိုဝ်းလူင်းၶႃႈ။ တႃႈလိူဝ်ႇ မိူင်းလဵင်း ပႃႇလႅဝ်း ၵဵင်းလၢပ်ႈ။ မီးပေႃႈမႄႈပီႈၼွင်ႉမႃးၼႆၵေႃႈ မႃးႁႃတီႈလိူဝ်ၶဵင်ႇပၢင်ၵႅဝ်ႈ တီႈၽူႈယႂ်ႇၵူႈလူင်ႁဝ်းၼႆၶႃႈဢေႃႈ။ ဢဝ်သီဝဵတ်ႉသၢင်ႈလႄႈၶႃႈ၊ ၽူႈမီးပုၼ်ႈၽွၼ်း ၼၢင်းဢွၼ်ႇ ဝဵတ်ႉသၢင်ႈလႄႈၶႃႈ။ လူင်ဝဵင်းတႃႈၶီႈလဵၵ်းၶႃႈ၊ လုၵ်ႈႁဵၼ်း လုၵ်ႈႁဵၼ်း လူင်ဝဵင်းတႃႈၶီႈလဵၵ်း။ ၸမ်တူၺ်းၶႃႈၼႃႈ၊ တေႃႈလဵဝ်ပိူၼ်ႈၵေႃႈ ဢွၵ်ႇထႅဝ်ၵၼ်ယဝ်ႉၵေႃႈ တေၵၼ်တေႃႇ ပေႃႈမႄႈပီႈၼွင်ႉၼႃႈ။ ပေႃးလူင်ဝဵင်းတႃႈၶီႈလဵၵ်းၼႆ ႁဝ်းၶႃႈ သိုပ်ႇၽိတ်ႈမွၵ်ႇဢဝ် ၵဵင်းတုင်ၶႃႈ၊ ၵဵင်းတုင် သီဝဵတ်ႉသၢင်ႈလႄႈၶႃႈ။ ပေႃးၵဵင်းတုင် ယဝ်ႉတူဝ်ႈၼႆ ႁဝ်းၶႃႈ မိူင်းၽႅၵ်ႈၶႃႈ၊ မိူင်းၽႅၵ်ႈ မိူင်းၽႅၵ်ႈၵေႃႈ ၶဝ်ႈမႃးႁႃ၊ ယဝ်ႉၵေႃႈ တေမီး မိူင်းၶၢၵ်ႇ မိူင်းယၢင်း ပႃႇလႅဝ်း ၵဵင်းလၢပ်ႈ တႃႈလိူဝ်ႇ ဢၼ်ၼႆႉၵေႃႈ မႃးႁႃ ပေႃႈမႄႈၽႂ်မၼ်းၶႃႈ။ ၸိူဝ်းပေႃႈမႄႈပီႈၼွင်ႉမႃးၼႆၵေႃႈ ၶႅၼ်းတေႃႈ မႃးႁႃတီႈၼိူဝ်ၶဵင်ႇ ဢတုၼ်ႇၼႃႇ ဢတုၼ်ႇၼႃႇ ၵၼ်ႇတေႃးၼႆႉသေၵမ်းၶႃႈ။ ၽူႈမီးပုၼ်ႈၽွၼ်း ႁူဝ်ထႅဝ် ႁူဝ်မူႇၶႃႈ ၸိူဝ်းပေႃႈမႄႈပီႈၼွင်ႉ တူၺ်းဢတုၼ်ႇၼႃႇ ဢတုၼ်ႇၼႃႇ ဢတုၼ်ႇ ဢတုၼ်ႇ ၶဝ်မႃး ဢတုၼ်ႇမႃး တီႈယူႇၼိူဝ်ပၢင်ၵႅဝ်ႈ ၶဝ်တၢင်းၼႆႉ ၶႃႈ တီႈပၢင်ၵၼ်ႇတေႃးၼႆႉၶႃႈ။ တၢင်းလၢႆၵေႃႈ မီးတၢင်းၼႆႉၵေႃႈ ယဝ်ႉၵေႃႈၶႃႈ မႄႈသၢႆ ဢတုၼ်ႇ မႄႈၽႃႉလူင်ၶႃႈၼေႃႈ။ ဢၼ်ၼႆႉၵေႃႈ ၼူၼ်ႉ ၼူၼ်ႉ ပုၼ်ႉၼႆႉ ပုၼ်ႉၼႆႉ မႃး ႁႂ်ႈဢဝ်တီႈယူႇၽၢႆႇတီႈယူႇမၼ်းၶႃႈၼေႃႈ။ တီႈၽူႈၵဵဝ်ႇပၢင်ၼေႃႈ၊ ၽူႈၵဵဝ်ႇပၢင်ၼႆႉ မီးၵၢၼ်ႁဵတ်းသၢင်ႈ ပဵၼ်ၶပ်ႉပဵၼ်တွၼ်ႈ။ ၵၢၼ်ၵူၼ်းၵေႃႈ ၵၢၼ်ပဵၼ်ၶပ်ႉပဵၼ်တွၼ်ႈၼႃႇ ၼႆႉ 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 ၼႃႈ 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 ဢၼ်ၼႆႉၵေႃႈလႆႈ ယူႇလီယူႇၼေႃႈ ၶႆႈၼၢဝ်ၼေႃႈ ၼႆႉၼႃႇ ၼႆႉၵေႃႈ ပီႈၸၢႆး ပီႈဢၢႆႈၶဝ်ၼႃႇ ၼႆႉ ပီႈဢၢႆႈၶဝ်။ ယဝ်ႉၵေႃႈ လူင်းမႃးထၢႆႇ ပေႃႈၽႂ်မႄႈမၼ်းၼေႃႈ ပေႃႈၽႂ် ပေႃႈမႄႈပီႈၼွင်ႉ ၶွင်ၽႂ်ၶွင်မၼ်း ၸဝ်ႈႁၢႆၵၼ်တေႃႇၼႆႉၶႃႈ ဢၼ်ၼၼ်ႉၼေႃႈ။ ပေႃႈမႄႈပီႈၼွင်ႉၼႆႉၶႃႈ ၸွင်ႇဝႃႈ ပေႃႈမႄႈပီႈၼွင်ႉၼႆႉ ၵူၼ်းလႂ်ၼေႃႈ ၸဝ်ႈၼႃးႁဝ်းတဵဝ်း မီး ၵူၼ်းမွၵ်ႇသေၶႃႈ ၵေႃႈလီၵၼ်ၵေႃႈ လီၼေႃႈ။ ၼေႃႈ ထၢႆႇပၼ်ၶႃႈ ပီႈၼႃႈ ၶွင်ပီႈ ပီႈၶဝ်ထၢႆႇပၼ်လႄႈ ပီႈၶဝ်ၼႆႉ ပီႈၶဝ်ထၢႆႇပၼ် ၵူတ်းတီႈၼႆႈၵေႃႈထၢႆႇဢႃႈ။ ၽူႈမီးပုၼ်ႈၽွၼ်း ဢဝ် တႄႉတႄႉ ဢဝ်တီႈယူႇၵွၼ်ႇၶႃႈ။ လႅတ်ႇၵေႃႈမႆႈၼႃႇၼႆၼေႃႈ၊ လႅတ်ႇၵေႃႈမႆႈၼႃႇၼႆဝႃႈ ၸိူဝ်းပေႃႈမႄႈပီႈၼွင်ႉ ၶႃႈ ၵေႃႈသိုပ်ႇၵေႃႈႁၼ် တီႈဢၼ်ပေႃႈမႄႈပီႈၼွင်ႉၼႃႈဢႃပႃႈလုင်းဢမ်ႇမႃးၼၼ်ႉၼႆၵေႃႈ ႁဝ်းၶႃႈမႃးၵၼ်တေႃႇ ယႂ်ႇၵူၼ်းလူင်ၼႆၶႃႈၼေႃႈ တီႈဢၼ်ပဵၼ် ၸိူင်ႉၼင်ႇပေႃႈမႄႈၶွင်ႁဝ်းၼႆႉၼႆၶႃႈ။ ဢေႃႈ ပီႈၼွင်ႉမိူင်းပဵင်းၶႃႈၼေႃႈ ယွၼ်ႉႁဝ်းၶႃႈလႆႈပိုၼ်ၽၢဝ်ႇမႃး ပီႈၼွင်ႉမိူင်းပဵင်း ၵူႈႁဵတ်းႁဝ်းၶႃႈယူႇမိူင်းပဵင်း ယွၼ်ႉမီးတီႈပၼ်ၼႃႈၶဵင်ႇပၢင်ၵၼ်ႇတေႃးၼႆႉ ပေႃးပီႈၼွင်ႉမၼ်းလႆႈႁူႉယဝ်ႉ လႆႈငိၼ်းယဝ်ႉလႄႈ မႃးႁႃတီႈပၼ်ၼႃႈပၢင်ၵၼ်ႇတေႃးၼႆႉၶႃႈ။ ပီႈၼွင်ႉမိူင်းပဵင်းၶႃႈ ပီႈၼွင်ႉမိူင်းပဵင်း။ မႃးႁႃတီႈပၼ်ၼႃႈပၢင်ၵၼ်ႇတေႃးၼႆႉၶႃႈ။ ဢဝ် သိုဝ်ႉႁႃၼေႃႈ မႃးယူႇၵၼ်ၼႆႉၶႃႈၼႃႈ။ ဢဝ် ပီႈၼွင်ႉမိူင်းပဵင်း။ ၼၼ်ႉၼႃႇ ဢေႃႈ ၸိူဝ်းပေႃႈမႄႈပီႈၼွင်ႉမႃး ၵႂႃႇယူႇတၢင်းၼႃႈၶႃႈ။ ဢေႃႈ ၵႂႃႇယူႇတၢင်းၼႃႈ ဢေႃႈ ၵႂႃႇယူႇတၢင်းၼႃႈၶႃႈ။ ၼႆႉၵေႃႈ လႆႈထူပ်း ႁိုင်ႁိုင်ၼႆႉ လႆႈထူပ်း ဝႆႉ ၵၼ် ၶဝ်ႈထႅဝ် ဝႆႉ ႁိုင်ႁိုင်ၼႆႉ လႆႈထူပ်းၵၼ်ၵေႃႈ ပဵၼ်ဢၼ်တီႈၸႂ်တိတ်းၵၼ်ၼႃႇၶႃႈၼႃႇ ၸႂ်ထိုင်ၵၼ်ၼႃႇၶႃႈၼႃႇ။ မႃးတၢင်းၶႂႃမိုဝ်းၶွင်ပၢင်ၵၼ်ႇတေႃးၼႆႉၽွင်ႈၶႃႈ။ ဢဝ်မႃးတၢင်းၶႂႃမိုဝ်း ႁႂ်ႈမၼ်းမႅၼ်ႈတူင်ႇၵၢင်ၶႃႈ။ ဢေႃႈ တၢင်းၶိုင်ႈၵၢင်လီလီၶႃႈလႄႈ။ ဢေႃႈ ၽၢႆႇၽူႈမီးပုၼ်ႈၽွၼ်းၶႃႈ။ ဢေႃႈ လုၵ်ႈႁဵၼ်းၵူႈၵေႃႉ ထွမ်ႇတီႈၼႆႈ ဢဝ်တူင်ႇမွၵ်ႇ သႂ်ႇဝႆႉၼႂ်းမိုဝ်းၽႂ်မၼ်းၶႃႈ။ ဢဝ်တူဝ်ငွၵ်ႈသႂ်ႇဝႆႉၼႂ်းမိုဝ်းၽႂ်မၼ်းၶႃႈ။ လုၵ်ႈႁဵၼ်းၵူႈၵေႃႉ ထွမ်ႇတီႈၼႆႈၼေႃႈ။ ၵမ်းၼႆႉ ႁဝ်းႁူမ်ၸူမ်းၵၼ်ၶႃႈ ပေႃႈမႄႈၵေႃႈၶႃႈၼေႃႈ။ ယွၼ်ႉႁဝ်းၶႃႈ တေမီးၶၵ်ႉတွၼ်ႈ ႁဝ်းပႆႇလႆႈထိုင်ၶၵ်ႉတွၼ်ႈၵၼ်ႇတေႃးၼႆလႄႈ ႁဝ်းၶႃႈဝႆႉၸႂ်ငိုၼ်းၸႂ်ၶမ်းဢိတ်းၼိုင်ႈ ယဵၼ်ၵၼ်ၶႃႈၼေႃႈ။ ႁဝ်းၶႃႈတေလႆႈထူပ်းၵၼ်လီလီယူႇ တင်းလုၵ်ႈလၢင်းၶႃႈ။ ဢေႃႈ ႁႂ်ႈၶိုၼ်ႈမႃးတၢင်းၼိူဝ်ၶေႃးၼႆႉၶႃႈ ဢၼ်ၸိုဝ်ႈပေႃႈမႄႈပီႈၼွင်ႉမႃးၼၼ်ႉဢေႃႈၶႃႈ။ ဢေႃႈ ၼႃႈ ၵူၼ်းတီႈမႃးႁႃလုၵ်ႈႁႃလၢင်းၼေႃႈ ၵေႃႈလၢႆတႄႉလၢႆဝႃႈၵၼ်ၼႃႈ၊ မီးၵူႈဢိူင်ႇၵူႈမိူင်းၵူႈဝၢၼ်ႈၶႃႈၼႃႈ။ ၶႃႈ ၼမ်ႉဢွၼ်ႇႁဵတ်းသၢင်ႈလႆႈၼႆၶႃႈၼေႃႈ။ ဢေႃႈ ဢွၼ်တၢင်းသုတ်းၼႆႉၼႆႉ ႁဝ်းၶႃႈ ဢေႃႈၶႃႈ ဢွၼ်တၢင်းသုတ်းၼႆႉ ႁဝ်းၶႃႈတေယွၼ်းၽိတ်ႈမွၵ်ႇဢဝ် ၽူႈႁွင်ႉၵႂၢမ်းၸိုဝ်ႈသဵင်ယႂ်ႇႁဝ်းၶႃႈ မွၵ်ႇလၢတ်ႈၶေႃႈၵႂၢမ်းၼႆၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈတေတႄႇပၢင်ၵၼ်တေႃႇၶႃႈၼေႃႈ။ ၽိတ်ႈမွၵ်ႇဢဝ် ၽူႈႁွင်ႉၵႂၢမ်းႁဝ်းၶႃႈ ၸၢႆးလဝ်ႇသိူဝ်ၼႆၶႃႈ။ ၶႅၼ်းတေႃႈ တဵတ်ႇယဵၼ်ပၼ်ဢိတ်းၼိုင်ႈၶႃႈ။ ဢွၼ်ၵၼ်ယူႇဝႆႉတီႈဢွင်ႈၽႂ်ဢွင်ႈမၼ်းၶႃႈၼေႃႈ။ တဵတ်ႇယဵၼ်ၶႃႈ။ လဝ်ႇသိူဝ်ၼႆႉၶႃႈၼႃႈ ၸိုဝ်ႈသဵင်ယႂ်ႇၶႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းၸိူဝ်ႉၸၢတ်ႈၶိုင်တႆးႁဝ်း ၶွပ်ႈၶူပ်ႇ 73 ပီၼႆၶႃႈၼေႃႈ။ ယဝ်ႉၵေႃႈ ဢိၵ်ႇပႃးလၢႆးၵၢၼ် လုၵ်ႈလၢၼ် ၸိူဝ်းလႆႈၽိတ်းပူၼ်ႉၵႂႃႇ လႄႈ ႁူႉတူဝ်ႁူႉၶိင်းမႃး ၽုၵ်ႇၸိူဝ်းလႆႈၶႆႈၸႂ်ထိုင် ဢမ်ႇလိုမ်းၵုင်ႇပေႃႈမႄႈ ဢမ်ႇလိုမ်းၵုင်ႇသြႃႇသမႃး ၽူႈယႂ်ႇၵူၼ်းလူင်သေ မႃးၵၼ်ႇတေႃးၸိူင်ႉၼႆ တေလႆႈဝႃႈပဵၼ်မင်ႇၵလႃႇလီဢၼ်ၼိုင်ႈ ၾိင်ႈတႆးႁဝ်းဢၼ်ၼိုင်ႈၶႃႈ။ ဢေႃႈၶႃႈ ႁႂ်ႈလၢတ်ႈတီႈၵႅပ်ႈမၼ်းၶႃႈၼေႃႈ။ ဢွၼ်တၢင်းသုတ်းၶႃႈၼႆႉၶႃႈ ပေႃးႁဝ်းၶတ်းၸႂ်ၼႆ ႁဝ်းဢမ်ႇၵႂႃႇၽႅဝ်လႆႈၶႃႈ။ ၵွပ်ႈၼႆ ပၼ်ၵၼ်ၶတ်းၸႂ်သေၵမ်းၶႃႈ။ မႂ်ႇသုင်ၶႃႈ။ ၼႆၶႃႈၼေႃႈ။ ဢေႃႈ ၶုၵ်းၶဝ်ဝႆႈလူင်းၶႃႈ။ ပေႃးၸိူင်ႉၼႆၵေႃႈၶႃႈ ၽွမ်ႉၶႃႈ။ ၶႃႈ ၶႃႈ ပီႈၼၢင်း ပီႈၵႂၢမ်းမွၼ်ႇၸူဝ်ႇ တၢင်းႁၵ်ႉပေႃႈမႄႈၼႆႉ ယႂ်ႇၵႂႃႇႁိုဝ်ၼႆ လႆႈႁပ်ႉတွၼ်ႈ လုၵ်ႈႁဵၼ်းႁဝ်း လုၵ်ႈသိုပ်ႇလုၵ်ႈႁၢၼ်ႁဝ်းၶႃႈ။ ဝူၼ်ႉၼႄႁဝ်းၶႃႈ ပႃႈၼၢင်းၼၢင်း တၢင်တူဝ် ပေႃႈမႄႈသူၸဝ်ႈသေလႄႈ ယွၼ်းသူးထိုင် ၵူႈၵေႃႉၵူႈၵူၼ်းယူႇၶႃႈ။ မႂ်ႇသုင်ၵၼ်ၶႃႈ။ မႂ်ႇသုင်ၶႃႈ။ သိုပ်ႇတေႃႇၼႆႉၶႃႈ သိုပ်ႇၽိတ်ႈမွၵ်ႇဢဝ် သိုၵ်းႁၢၼ် ၸၢႆးဢွင်ႇၶမ်းဢဝ် တၢင်တူဝ်လုၵ်ႈႁဵၼ်း တင်းသဵင်ႈသေ မွၵ်ႇလၢတ်ႈၶေႃႈၵႂၢမ်းပၼ် ၼႆသေၵမ်းၶႃႈ။ ဢေႃႈ။ ဢေႃႈၶႃႈ တီႈ ၵိုတ်းၶႃႈ တီႈမီးၽဵင်းၵႂၢမ်းထႅင်ႈၼႆၶႃႈၼေႃႈ။ ဢၼ်ၼႆႉ ၸၢႆးႁၢၼ်ႁဝ်း မႃးၵၼ်ႇတေႃးပေႃႈမႄႈၼႃႇၶႃႈၼႃႇ။ လၢႆဢိူင်ႇ လၢႆၽၢႆႇ လၢႆတီႈၶႃႈ။ ၶဝ်ႈသွႆး ၶဝ်ႈသွႆး တီႈၼႆႈ ပိူၼ်ႈၸႅၵ်ႇၽၵ်းၶႃႈၼႃႇ။ ၶဝ်ႈသွႆးၼႆႉၶႃႈ။ ယူႇတီႈၼိူဝ်ပိူၼ်ႈၸႃႉ။ ၶွပ်ႈၸႂ် ၶွပ်ႈၸႂ်။ ၼင်ႈၶဝ်ႈၶႃႈ တွင်းမႆႈၼႃႇ ဢၢႆႈပေႃးထၢႆႇလႄႈ။ မၼ်းလုၵ်ႉၵေႃႈ မႄႈတူပ်းၼၼ်ႉၼႃႇ။ ပေႃးၼၼ်ၵေႃႈ ၼႆႉၶႃႈ ၸၢႆးႁၢၼ်ႁဝ်း ၵိၼ်ၶဝ်ႈယဝ်ႉၶႃႈၼႃႇ။ ၵမ်းၼႆႉၵေႃႈ မႃးတေႃႇထႅဝ်ထႅင်ႈ တီႈပွၵ်ႈၵႂႃႇ တၢင်းတီႈယူႇၶႃႈၼႃႇ။ ၵမ်းၼႆႉ လွႆၶႃႈၼႃႇ။ ထိုင်ဝေလႃး ပွၵ်ႈၵႂႃႇတီႈယူႇယဝ်ႉၼႆၶႃႈၼႃႇ မိူဝ်ႈလဵဝ်။ ၼႆၶႃႈၼႃႇ ၸၢႆးႁၢၼ်ႁဝ်း တီႈပွၵ်ႈၵႂႃႇတီႈယူႇယဝ်ႉၶႃႈၼႃႇ တီႈၶိုၼ်ႈၵႂႃႇတၢင်းၼိူဝ်လွႆပုၼ်ႉၼႆၶႃႈၼႃႇ။ ၼႆၶႃႈၼႃႇ ၼႆၶေႃႈ ၶလိပ်ႉၼႆႉ ၽီႈၼႆႉၼႆၵေႃႈ တေၶေႃလႃၵႂႃႇၵၼ်ၼႆၼႃႇ။ တႄႇဝႃႈ ႁဝ်းတေယူႇတီႈၼႂ်းလွႆၵႂႃႇဝၼ်းယူႇၶႃႈၼႃႇ ႁဝ်းတေၵႂႃႇဢဝ်လႄႈ လႆႈပွႆးတၢင်းၼႃႈပုၼ်ႉၼႆၶႃႈၼႃႇ။ ၸိုင်ႁိုဝ်ၵေႃႈ ပႂ်ႉတူၺ်း ပႂ်ႉၵူတ်းလၢႆႉ ၵူတ်းသျႄးပၼ် ႁႅင်းၸႂ် လၢႆးၵၢၼ်ၶူဝ်းတႆး ဢွၼ်ႇထူဝ်းၼႆၶႃႈၼႃႇ။ ၶလိပ်ႉၼႆႉၵေႃႈ တေၶေႃလႃၵႂႃႇတီႈ ၸၢႆးႁၢၼ်ႁဝ်း ၶဝ်ႈထႅဝ်ၶႃႈၼႃႇ။ မႂ်ႇသုင် ပီႈၼွင်ႉၶဝ်တင်းသဵင်ႈၶႃႈၼႃႇ။